မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းၸီႈ ၽူႈပၼ်ႁႅင်း ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်း တင်းမူတ်းတင်းသဵင်ႈၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းထီႉ 24 လိူၼ်ထူၼ်ႈ 12 ပီ 2021 ၶႃႈ။ ၼႂ်းတွၼ်ႈၼႆႉ လႆႈႁၢင်ႈႁႅၼ်းၶၢဝ်ႇငၢဝ်းလၢႆလၢႆႁူဝ် တီႈတေမႃးပိုၼ်ၽၢဝ်ႇလၢတ်ႈၼႄပၼ် ပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်းၼႆၶႃႈဢေႃႈ။ ဢွၼ်တၢင်းသုတ်းၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈၼႃႈ။ ဢေႃႈၶႃႈ ၼႆႉၵေႃႈ ၸွမ်ၽွင်းလူင်မိူင်းယၢင်း ထုၵ်ႇတႅပ်းတတ်းပၼ်တၢမ်ႇၶွၵ်ႈထႅင်ႈ ႁူမ်ႈတင်းသဵင်ႈတင်းမူတ်းၼႆႉပဵၼ် 80 ပီၼႆၶႃႈဝႃႈၼႆ။ ၸွမ်ၽွင်းလူင်မိူင်းယၢင်း တေႃႇၼၢင်းၶိၼ်ႇထူၺ်းမိၼ်ႉ ဢႃႇယုလႆႈ 67 ပီ ထုၵ်ႇလုမ်းတြႃးၶွင်ႇသီႇသိုၵ်းမၢၼ်ႈ တႅပ်းတတ်းပၼ်တၢမ်ႇၶွၵ်ႈ ဢမူႉၶတီး 130 ၵႃႉ တၢမ်ႇၶွၵ်ႈထႅင်ႈ 3 ပီၼႆသေလႄႈ ႁူမ်ႈတင်းသဵင်ႈတင်းမူတ်းၶႃႈ မၼ်းၼၢင်းၺႃးတၢမ်ႇၶွၵ်ႈ 80 ပီ ဝႃႈၸိူင်ႉၼႆ။ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 12 ပီ 2021 လိူၼ်ၸဵင်လွင်ႈ 4 ၶမ်ႈ ပီတႆးၸွႆႈ 116 ၼီႈ လုမ်းတႅပ်းတတ်းတြႃးမိူင်းယၢင်း တီႈၶွၵ်ႈၶင်ၽႃဢၢၼ်ႇ တႅပ်းတတ်းပၼ်တၢမ်ႇၶွၵ်ႈ ဢမူႉၶတီး မၢတ်ႈတႃ 130 ၵႃႉ ဢၼ်ၶွမ်ႇမသျိၼ်ႇပၢင်လိူၵ်ႈတင်ႈ ယူႇၾၢႆႇတႂ်ႈၶွင်ႇသီႇသိုၵ်းမၢၼ်ႈ ဢဝ်တၢင်းၽိတ်းတေႃႇၶိၼ်ႇထူၺ်းမိၼ်ႉဝႆႉၼၼ်ႉ ဝႃႈၸိူင်ႉၼႆ။ ယၢမ်းလဵဝ် တေႃႇၶိၼ်ႇထူၺ်းမိၼ်ႉၶႃႈၼေႃႈ ထုၵ်ႇၵုမ်းၶင်တူဝ်ဝႆႉယူႇတီႈ ၶွၵ်ႈၶင်ဝဵင်းၽႃဢၢၼ်ႇသေလႄႈ ၵူၼ်းၼႂ်းၼႃႈႁိူၼ်းၵေႃႈ ဢမ်ႇလႆႈၶႂၢင်ႉတႃႇတေၶဝ်ႈႁူပ်ႉထူပ်းမၼ်းၼၢင်း ပႃးၸဵမ်ၽူႈတၢင်ၼႃႈ ဝႃႈၼႆ။ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 11 ပီ 2021 ပူၼ်ႉမႃးၼၼ်ႉသမ်ႉ ၵဵဝ်ႇလူၺ်ႈလွင်ႈဢမူႉၶတီး မၢတ်ႈတႃ 55 လွင်ႈၵိၼ်သူးၵိၼ်လၢပ်ႈ ႁႃႈဢမူႉၶတီးၼၼ်ႉ မၼ်းၼၢင်းထုၵ်ႇတႅပ်းတတ်းပၼ်တၢမ်ႇၶွၵ်ႈဝႆႉ 75 ပီ။ ၼႂ်းလိူၼ်မေႇ ပီ 2021 ၼၼ်ႉသမ်ႉ မၢတ်ႈတႃ 505 ၶႃႈ လွင်ႈသေႃႇသူၼ်းႁဵတ်းႁႂ်ႈဝၢၼ်ႈမိူင်းဢမ်ႇၼိမ်သဝ်းၼၼ်ႉသေ ၺႃးတၢမ်ႇၶွၵ်ႈ 2 ပီ။ ၵမ်းၼႆႉ မိူဝ်ႈသိုၼ်းၼၼ်ႉသမ်ႉ ထုၵ်ႇတႅပ်းတတ်းပၼ်တၢမ်ႇၶွၵ်ႈထႅင်ႈ 3 ပီၼႆလႄႈ ႁူမ်ႈတင်းမူတ်း မၼ်းၼၢင်းထုၵ်ႇတႅပ်းတတ်းပၼ်တၢမ်ႇၶွၵ်ႈ 80 ပီ ဝႃႈၼႆဢေႃႈ။ တေႃႇၼၢင်းၶိၼ်ႇထူၺ်းမိၼ်ႉ ထုၵ်ႇသိုၵ်းမၢၼ်ႈတီႉၺွပ်းၵုမ်းၶင် ၸဵမ်မိူဝ်ႈဝၼ်းထီႉ 1 လိူၼ်ထူၼ်ႈ 2 ပီ 2021 ၼၼ်ႉသေလႄႈ ၶိုၼ်းပွႆႇပၼ်ၵႅပ်ႉၼိုင်ႈၶႃႈၼေႃႈ။ ထိုင်မႃးဝၼ်းထီႉ 8 သိုၵ်းမၢၼ်ႈၶိုၼ်းတီႉၺွပ်းၵုမ်းၶင်ဝႆႉတီႈၶွၵ်ႈၶင် ဝဵင်းၽႃဢၢၼ်ႇ တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ တႆးၾရီးတွမ်ႇၶႃႈၼေႃႈ။ လုၵ်ႉတီႈၼႆႈသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉထႅင်ႈၶႃႈဢေႃႈ။ ၶၢဝ်ႇငၢဝ်းႁူဝ်ၼႆႉၶႃႈ ၼႆႉၵေႃႈ ၸုမ်းသိုၵ်းမၢၼ်ႈ ဢဝ်ၵွင်ႈၸမ်ႈၵွၵ်းႁူဝ် ယိုဝ်းၵူၼ်းမိူင်းတၢႆသၢမ်ၵေႃႉ ၼႂ်းၼၼ်ႉပႃးလုၵ်ႈဢွၼ်ႇ ဢႃႇယု 12 ၶူပ်ႇ ဢၼ်မီးတၢင်းပဵၼ်ပၢႆးၸႂ်ၼိုင်ႈၵေႃႉ ဝႃႈၸိူင်ႉၼႆဢေႃႈ။ ယူႇတီႈႁွင်ႈၵၢၼ်ၶၢဝ်ႇ ၶိတ်ႉထိၼ်ႇမီႇတီႇယႃႇၶႃႈၼေႃႈ ဢွၵ်ႇဝႆႉမိူဝ်ႈဝၼ်းထီႉ 22 လိူၼ်ထူၼ်ႈ 12 ပီ 2021 လိူၼ်ၸဵင်လွင်ႈ 4 ၶမ်ႈ ပီတႆးၸွႆႈ 116 ၼီႈၼၼ်ႉဝႃႈ ၸုမ်းသိုၵ်းမၢၼ်ႈ ဢဝ်ၵွင်ႈၸမ်ႈၵွၵ်းႁူဝ် ယိုဝ်းၵူၼ်းမိူင်းတၢႆသၢမ်ၵေႃႉ ၼႂ်းၼၼ်ႉပႃးလုၵ်ႈဢွၼ်ႇ ဢႃႇယု 12 ၶူပ်ႇ ဢၼ်မီးတၢင်းပဵၼ်ပၢႆးၸႂ်ၼိုင်ႈၵေႃႉ တီႈဝၢၼ်ႈသူင်ႇၵူင်း ဢိူင်ႇသႄႇတေႃး ၸႄႈဝဵင်းတီႇပႄးယိၼ်း တိူင်းၸႄႈၵႅင်း ဝႃႈၸိူင်ႉၼင်ႇၼႆ။ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇဝႃႈ တႄႇဢဝ်ဝၼ်းထီႉ 17 လိူၼ်ထူၼ်ႈ 12 ပီ 2021 ၸုမ်းသိုၵ်းမၢၼ်ႈ ဢဝ်ၶေႃႈဢၢင်ႈဝႃႈ တေမႃးၵႂၢတ်ႇလၢင်ႉၼႃႈလိၼ်ၼႆသေ ႁွတ်ႈၽႅဝ်မႃး။ ဝၢႆးၼၼ်ႉၵေႃႈ မႃးႁႃပိုတ်းယိုဝ်းၼႂ်းဝၢၼ်ႈသူင်ႇၵူင်း ဢိူင်ႇသႄႇတေႃး။ ထိုင်မႃးဝၼ်းထီႉ 20 လိူၼ်ထူၼ်ႈ 12 ပီ 2021 မႃးႁွင်ႉဢဝ် ဢူးမျၢတ်ႉတိၼ်းၶႃႈၼေႃႈ ဢႃႇယုမွၵ်ႈ 50 ပီ၊ ဢူးမဵဝ်းၼၢႆႇ ႁွင်ႉငႃးမဵဝ်ႉ ဢႃႇယုမွၵ်ႈ 40 ပီ ႁူမ်ႈပႃးလုၵ်ႈဢွၼ်ႇ ဢၼ်မီးတၢင်းပဵၼ်ပၢႆးၸႂ် ၸိုဝ်ႈႁွင်ႉဝႃႈ မွင်ႇဢွင်ႇထေး ဢႃႇယုလႆႈ 12 ၶူပ်ႇ ဝႃႈတေႁွင်ႉၵႂႃႇႁဵတ်းၵူၼ်းၼႄတၢင်း ဢဝ်ႁဵတ်းႁူဝ်ႉႁႄႉၵင်ႈသၢႆသိုၵ်းမၢၼ်ႈ ၽွင်းဢွၵ်ႇတၢင်းၼႆသေ ႁွင်ႉၵႂႃႇ။ ဝၢႆးၼၼ်ႉ ငိၼ်းသဵင်ႁိူဝ်းမိၼ်မႅင်းမီႈ မႃးလူင်းတီႈၼႂ်းတူင်ႈၼႃးႁိမ်းဝၢၼ်ႈ။ ၽိူဝ်ႇဝႃႈထိုင်တီႈႁိူဝ်းမိၼ်ယဝ်ႉၵေႃႈ သိုၵ်းမၢၼ်ႈဢဝ်ၵွင်ႈၸမ်ႈၵွၵ်းႁူဝ်ၶဝ်သေ ယိုဝ်းတၢႆၵမ်းၵေႃႉၵေႃႉ မိူဝ်ႈယၢမ်းဝၢႆးဝၼ်း 2 မူင်းၸိူဝ်းၼၼ်ႉၼႆၶႃႈဢေႃႈ။ ၸုမ်းသိုၵ်းမၢၼ်ႈၶဝ်ၼႆႉၶႃႈ ႁႅမ်တၢႆၵူၼ်းမိူင်းသၢမ်ၵေႃႉ ဢၼ်ဢမ်ႇမီးတၢင်းၽိတ်းသင် သေဢမ်ႇၵႃးၶႃႈၼေႃႈ ပၢႆသွၵ်ႈတဝ် ယႃႉလူႉလႅဝ်ၶူဝ်းၶွင်ၵူၼ်းမိူင်းလႄႈ ၶီႇၼဵၵ်းတဵၵ်းတဵင်ၵူၼ်းဝၢၼ်ႈၵူၼ်းမိူင်း ဝၢၼ်ႈသူင်ႇၵူင်းထႅင်ႈၼႆဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ငဝ်းလၢႆးၶႃႈၼေႃႈ ဢၼ်ၵိူတ်ႇၶိုၼ်ႈပဵၼ်ယူႇၼႆၶႃႈဢေႃႈ။ လုၵ်ႉတီႈၼႆႈသေလႄႈ ၵမ်းၼႆႉႁဝ်းၶႃႈတေမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈၼေႃႈ။ ဢဝ်မႃးတူၺ်းၶၢဝ်ႇငၢဝ်းႁူဝ်ၼႆႉဢိတ်းၼိုင်ႈၶႃႈ။ ဢေႃႈၶႃႈ ၼႆႉၵေႃႈ ယွၼ်ႉပိူဝ်ႈဝႃႈ သိုၵ်းမၢၼ်ႈယိုတ်းဢမ်ႇၼၢတ်ႈဝၢၼ်ႈမိူင်းသေ ၼေႃႈ ၵူၼ်းမိူင်းထုၵ်ႇၶႃႈႁႅမ်တၢႆ မီးထိုင် 1362 ၵေႃႉယဝ်ႉ ဝႃႈၸိူင်ႉၼႆၶႃႈ။ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 12 ပီ 2021 လိူၼ်ၸဵင်လွင်ႈ 4 ၶမ်ႈ ပီတႆးသွႆႇ 116 ၼီႈ ၸွမ်းၼင်ႇၸုမ်းလူလွမ်ၸွႆႈထႅမ်ၵူၼ်းတူၵ်းၶွၵ်ႈၵၢၼ်မိူင်း AAPP ပိုၼ်ၽၢဝ်ႇၵႂႃႇၼၼ်ႉသေ တင်ႈတႄႇမိူဝ်ႈဝၼ်းထီႉ 1 လိူၼ်ထူၼ်ႈ 2 ပီ 2021 ဝၼ်းဢၼ်တပ်ႉသိုၵ်းမၢၼ်ႈယိုတ်းဢမ်ႇၼၢတ်ႈ တေႃႇထိုင်ဝၼ်းထီႉ 22 လိူၼ်ထူၼ်ႈ 12 ပီ 2021 ၵူၼ်းမိူင်းဢၼ်ဢမ်ႇမီးတၢင်းၽိတ်းသင် ထုၵ်ႇၶွင်ႇသီႇသိုၵ်းမၢၼ်ႈ ပိုတ်းယိုဝ်းၶႃႈႁႅမ်တၢႆ မီးထိုင် 1362 ၵေႃႉလႄႈ ၵူၼ်းဢၼ်ထုၵ်ႇတီႉၺွပ်းသမ်ႉ မီးထိုင် 11120 ၵေႃႉ ဝႃႈၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၽွင်းၵူၼ်းမိူင်းလုၵ်ႉၶိုၼ်ႈၼႄၵၢင်ၸႂ်တေႃႇတပ်ႉသိုၵ်းမၢၼ်ႈၼႆႉ ၵူၼ်းမိူင်းဢၼ်ထုၵ်ႇတီႉၺွပ်းၵုမ်းၶင်တူဝ်ဝႆႉမီး 172 ၵေႃႉ။ ၼႂ်းၵူၼ်း 8172 ၵေႃႉၼၼ်ႉ ၵူၼ်းဢၼ်ထုၵ်ႇၺႃးတႅပ်းတတ်းပၼ်တၢမ်ႇၶွၵ်ႈမီး 401 ၵေႃႉၼႆၶႃႈဢေႃႈ။ ယူႇတီႈလုမ်းတႅပ်းတတ်းတြႃး ၶွင်ႇသီႇသိုၵ်းမၢၼ်ႈ လႆႈတႅပ်းတတ်းပၼ်တၢမ်ႇတၢႆမီး 36 ၵေႃႉလႄႈ ၼႂ်း 36 ၵေႃႉၼၼ်ႉ ပႃးလုၵ်ႈဢွၼ်ႇဢႃႇယု 18 ပီလူင်းတႂ်ႈသွင်ၵေႃႉၼႆဢေႃႈ။ မိူဝ်ႈဝၼ်းထီႉ 20 လိူၼ်ထူၼ်ႈ 12 ပီ 2021 ယၢမ်းၵၢင်ၶမ်ႈၼၼ်ႉ ၶူးသွၼ် ဢူးလႃႉမိၼ်းမွင်ႇ ဢၼ်ႁၢပ်ႇထၢမ်းၵၢၼ်တီႈႁူင်းႁဵၼ်းၸၼ်ႉၵၢင် ဝၢၼ်ႈမတေႃးပိၼ်ႇ ဝဵင်းလႄႇဝေး ၼေႇပျီႇတေႃႇၼၼ်ႉ ႁဵတ်း CDM သေ ထုၵ်ႇသိုၵ်းမၢၼ်ႈတီႉၺွပ်းၵႂႃႇၸႅတ်ႈထၢမ် ပေႃးထုပ်ႉႁၢဝ်ႈႁႅင်းလႄႈ ၽိူဝ်ႇဝႃႈထိုင်မႃးဝၼ်းထီႉ 21 လႆႈလူႉသဵင်ႈတၢႆၵႂႃႇ ဝႃႈၸိူင်ႉၼႆဢေႃႈ။ ၽူႈဢွၼ်ႁူဝ်ၼႂ်းပွၵ်ႉၼႂ်းယွမ်ႇၵူၼ်းမိူင်း ၵူၼ်းဢၼ်လုၵ်ႉၶိုၼ်ႈၼႄၵၢင်ၸႂ် ၽူႈသိုဝ်ႇၶၢဝ်ႇ ၵူၼ်းႁၢပ်ႇထၢမ်းၵၢၼ်လူင်ပွင်ၸိုင်ႈ ဢၼ်ႁဵတ်း CDM လႄႈ ၵူၼ်းၵူႈၸၼ်ႉထၢၼ်ႈ ဢၼ်ထုၵ်ႇၶွင်ႇသီႇသိုၵ်းမၢၼ်ႈတီႉၺွပ်းၵုမ်းၶင်တူဝ် ဢိၵ်ႇထုၵ်ႇၸွႆးတြႃး ၽွင်းလုၵ်ႉၽိုၼ်ႉသေလူႉတၢႆၸိူဝ်းၼၼ်ႉ ႁႂ်ႈၵပ်းသိုပ်ႇပၼ်ၶေႃႈမုၼ်းတီႈ AAPP ဝႃႈၸိူင်ႉၼႆဢေႃႈ။ ဢေႃႈၶႃႈ ၶေႃႈမုၼ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇ တႆးၾရီးတွမ်ႇ ဢွၵ်ႇဝႆႉ ဝႃႈၸိူင်ႉၼႆၶႃႈဢေႃႈ။ လုၵ်ႉတီႈၼႆႈသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶႃႈၼေႃႈ ၶၢဝ်ႇငၢဝ်းႁူဝ်ၼႆႉ လိၼ်ၵူၼ်ႇလိၼ်ပင်းၶႃႈၼေႃႈ ပီႈၼွင်ႉႁဝ်းၶႃႈ။ လိၼ်ၵူၼ်ႇတီႈၽႃၵႃႉၼၼ်ႉ ၾၢႆႇၸွႆႈထႅမ်ၶဝ် တိုၵ်ႉထူပ်းႁၼ်ၶၢပ်ႈတူဝ်တၢႆၵူၼ်းသွင်ၵေႃႉၵူၺ်းၼႆၶႃႈဝႃႈ။ လိၼ်မေႃႇသႅင်ၶဵဝ်ၵဝ်ႇ ႁိမ်းဝၢၼ်ႈမေႃႇသီႇၸႃႇ ၸႄႈဝဵင်းၽႃၵၢၼ်ႉ မိူင်းၶၢင် ၵူၼ်ႇပင်း မိူဝ်ႈဝၼ်းထီႉ 22 လိူၼ်ထူၼ်ႈ 12 ပီ 2021 ၶၢဝ်းယၢမ်းၵၢင်ၼႂ်ၸဝ်ႉ 3 မူင်းၶိုင်ႈၼၼ်ႉၶႃႈ မီးၵူၼ်းႁၢႆလၢႆဝႆႉတင်းၼမ်သေတႃႉ တေႃႇထိုင်ဝၼ်းထီႉ 23 ယၢမ်းၵၢင်ၼႂ်ၶႃႈၼေႃႈ ၸုမ်းၾၢႆႇၸွႆႈထႅမ်ၶဝ် တိုၵ်ႉႁႃထူပ်းႁၼ်ၶၢပ်ႈတူဝ်တၢႆၵူၼ်းသွင်ၵေႃႉၵူၺ်းၼႆဢေႃႈ။ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇဝႃႈ မိူဝ်ႈၽွင်းလိၼ်မေႃႇသႅင်ၶဵဝ်ၵဝ်ႇ ႁိမ်းဝၢၼ်ႈမေႃႇသီႇၸႃႇ ၵူၼ်ႇပင်းၼၼ်ႉ ၵူၼ်းၶုတ်းသႅင်ၶဝ် ဝၵ်ႉတၢဝ်းၵၢၼ်းၶိုၼ်ႈၼိူဝ်ပႄး ဢၼ်မီးၼႂ်းၼွင်ၼမ်ႉၸိူဝ်းၼၼ်ႉသေလႄႈ မီးၵူၼ်းမွၵ်ႈ 50 ၵေႃႉ လွတ်ႈသၢႆၸႂ်မႃးလႆႈသေ ဢၼ်လႆႈလူႉသဵင်ႈတၢႆၵႂႃႇ ၼႂ်းလိၼ်ၵူၼ်ႇပင်းၼၼ်ႉတႄႉၵေႃႈ တေၸၢင်ႈမီးမွၵ်ႈ 20 ၵေႃႉၸိူဝ်းၼႆႉၼႆၶႃႈဢေႃႈ။ မေႃႇသႅင်ၶဵဝ်ၽႃၵႃႉၼႆႉၶႃႈ ၼႂ်းဝူင်ႈလဵဝ်ၵူၺ်း လိၼ်ၵူၼ်ႇပင်းသွင်ပွၵ်ႈ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 12 ပီ 2021 မေႃႇသႅင်ၶဵဝ်ၵဝ်ႇ မေႃႇၼိုင်ႈ ဢၼ်မီးတီႈႁိမ်းဝၢၼ်ႈမၢၵ်ႇၼႃႉ ၵူၼ်ႇပင်းၼိုင်ႈပွၵ်ႈ။ ထိုင်မႃးဝၼ်းထီႉ 22 လိၼ်မေႃႇသႅင်ၶဵဝ်ၵဝ်ႇ ဢၼ်မီးတီႈႁိမ်းဝၢၼ်ႈမေႃႇသီႇၸႃႇ ၵူၼ်ႇပင်းထႅင်ႈၼိုင်ႈပွၵ်ႈၼႆၶႃႈဢေႃႈ။ ၽူႈမီးပုၼ်ႈၽွၼ်း ၾၢႆႇၸွႆႈထႅမ်ၽေးၵိုင်ႉၵၢင်ႉ တီႈမေႃႇသႅင်ၶဵဝ်ၼၼ်ႉ လၢတ်ႈဝႃႈ လိၼ်မေႃႇသႅင်ၶဵဝ်ၵဝ်ႇ ႁိမ်းဝၢၼ်ႈမၢၵ်ႇၼႃႉ ၵူၼ်ႇပင်း မိူဝ်ႈဝၼ်းထီႉ 19 လိူၼ်ထူၼ်ႈ 12 ပီ 2021 ၼၼ်ႉ မီးၵူၼ်းႁၢႆလၢႆဝႆႉယူႇမွၵ်ႈ 10 ပၢႆ။ တေႃႇထိုင်ယၢမ်းလဵဝ် ႁဝ်းၶႃႈႁႃတူဝ် ႁႃထူပ်းႁၼ်ၶႃႈၼေႃႈ ထူပ်းႁၼ်လႆႈၶၢပ်ႈတူဝ်ၵူၼ်းတၢႆ သီႇၵေႃႉယဝ်ႉၼႆၶႃႈဢေႃႈ။ တီႈမေႃႇသႅင်ၽႃၵၢၼ်ႉၼႆႉၶႃႈၼေႃႈ ၵႆႉၵႆႉမီးလွင်ႈ လိၼ်ၵူၼ်ႇလိၼ်ပင်းသေ မိူဝ်ႈလိူၼ်ထူၼ်ႈ 7 ပီ 2020 ၼၼ်ႉၵေႃႈ လိၼ်ၵူၼ်ႇပင်းတီႈဝၢၼ်ႈႁူၺ်ႈၶႃႇလႄႈ ႁဵတ်းႁႂ်ႈမီးၵူၼ်းလႆႈလူႉတၢႆ 200 ပၢႆၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶႃႈ ၼႆႉၵေႃႈ ၸိူင်ႉၼင်ႇဝႃႈၶႃႈၼေႃႈ ၵၢၼ်ႁႃၵိၼ်လဵင်ႉတွင်ႉၸိူဝ်းၼႆႉၵေႃႈ မၼ်းၵေႃႈ ဢမ်ႇငၢႆႈငၢႆႈၶႃႈၼေႃႈ။ ႁူႉယူႇဝႃႈမၼ်းပဵၼ်ၽေးၶႃႈၼေႃႈ ပဵၼ်ၸိူင်ႉၼႆၵူႈပီၼႆသေတႃႉၵေႃႈ ၵူၼ်းၵေႃႈယင်းတိုၵ်ႉဢွၼ်ၵၼ်ၵႂႃႇႁႃယူႇ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၶႃႈ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇတႆးၾရီးတွမ်ႇၶႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၶႃႈၼေႃႈ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၼႆၶႃႈၼႃႇ။ မိူဝ်ႈၼႆႉတႄႉၵေႃႈ တေလႆႈဝႃႈမႃးလႃႈဢိတ်းၼိုင်ႈ မႃးလႃႈၶႅၼ်းလီလိူဝ်သေမႃးၼႆၶႃႈၼေႃႈ။ မိူဝ်ႈဝႃးၼႆႉၵေႃႈ ဢမ်ႇလႆႈတၢင်ႇၶၢဝ်ႇပၼ်ပီႈၼွင်ႉႁဝ်းၼႆၶႃႈ။ ၵွပ်ႈပိူဝ်ႈဝႃႈ ႁဝ်းၶႃႈမီးပၢင်ၵုမ်ၶႃႈၼေႃႈ မၼ်းတေသဵင်ႈပီယဝ်ႉၼႆ တေသုၵ်ႉသၵ်ႉဢိတ်းၼိုင်ႈၼႆၶႃႈၼႃႇ။ ဢၼ်ၼႆႉၵေႃႈ ယွၼ်းပွင်ႇလႅင်းၼႄပၼ်ပီႈၼွင်ႉႁဝ်းၶႃႈဢိတ်းၼိုင်ႈၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းသူးပၼ် ႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉသေၵမ်းၶႃႈၼေႃႈ။ မႂ်ႇသုင်ၶႃႈ။